မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈၶႃႈ။ တင်ႈတႄႇၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉမႃး တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်းလေႃႇတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တီႈၼႂ်းတူင်ႇဝဵင်းၵေးသီး ၸီႉသင်ႇႁႂ်ႈသိုၵ်းတႆးထွႆထွၼ်တပ်ႉပၢင်သဝ်း ႁႂ်ႈၵိုတ်းယိုတ်းလွင်ႈတူင်ႉၼိုင်ၵႂႃႇမႃး။ သိုၵ်းတႆးဢမ်ႇယွမ်းထွႆထွၼ်တပ်ႉပၢင်သဝ်းလႄႈ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ မိူဝ်ႈဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ၸဝ်ႈသိုၵ်းလူင်ဢွင်ႇတူႇ ၽွင်းလူင်ၾၢႆႇႁူမ်ႇလူမ်ႈလႅၼ်လိၼ် လူင်ပွင်ၸိုင်ႈမိူင်းတႆး တၢင်တူဝ်ၸွမ်ၽွင်းလူင်မိူင်းတႆး လူင်းလၢႆးမိုဝ်းသေ တႅမ်ႈလိၵ်ႈၸူးတပ်ႉသိုၵ်းၸိုင်ႈတႆး ႁႂ်ႈထွၼ်ဢွၵ်ႇတပ်ႉပၢင်သဝ်း ထုင်ႉလွႆလၢင်း ၼမ်ႉသီႇၸဵင်ႇ။ ၼႂ်းလိၵ်ႈၸဝ်ႈသိုၵ်းလူင်ဢွင်ႇတူႇၼၼ်ႉ ပႃးဝႆႉဝႃႈ ယွၼ်ႉတပ်ႉသိုၵ်းၸိုင်ႈတႆး တူင်ႉၼိုင်ထုင်ႉလွႆလၢင်း ၼမ်ႉသီႇၸဵင်ႇၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းၵူဝ်ႁႄယူႇယၢပ်ႇ ဢမ်ႇႁတ်းၵႂႃႇမႃး ဢမ်ႇႁတ်းႁႃၵိၼ်လဵင်ႉတွင်ႉ ယွၼ်ႉၼၼ် ၸီႉသင်ႇႁႂ်ႈထွႆထွၼ်တပ်ႉ။ ၵဵဝ်ႇၵပ်းလွင်ႈၼႆႉ ၸဝ်ႈၶုၼ်သႅင် ၽူႈၼမ်းၼႂ်း SSPP/SSA လၢတ်ႈဝႃႈ စခန်းလေ မြို့ပေါ်တက်နေရမလား ကျွန်တော်တို့။ တီႈသိုၵ်းမၢၼ်ႈၸႂ်ႉထွႆပၼ်ၼၼ်ႉ ပဵၼ်တပ်ႉလွႆလၢင်းလႄႈ တပ်ႉၼမ်ႉသီႇၸဵင်ႇ။ တပ်ႉၸိူဝ်းၼႆႉ တင်ႈယူႇၼႂ်းထိူၼ်ႇၼႂ်းလွႆ ဢမ်ႇၸႂ်ႈယူႇႁိမ်းတၢင်းၵႃး ဢမ်ႇၸႂ်ႈယူႇၼႂ်းဝၢၼ်ႈၼႂ်းဝဵင်း။ ပေႃးဢမ်ႇပၼ်သိုၵ်းတႆးယူႇၼႂ်းထိူၼ်ႇၼႂ်းလွႆ တေႁႂ်ႈၵႂႃႇယူႇၼႂ်းဝဵင်းႁႃႉ။ ၼႆႉတိုၼ်းပဵၼ်သိုၵ်းမၢၼ်ႈတင်ႈၸႂ်ၶႂ်ႈႁႃလွင်ႈတၢင်း တႃႇႁႂ်ႈပဵၼ်ပၢင်တိုၵ်းၵူၺ်း။ ယူႇတီႈတပ်ႉသိုၵ်းၸိုင်ႈတႆးတႄႉ တိုၼ်းတေဢမ်ႇၶၢႆႉပၼ်။ ပေႃးလႆႈႁူပ်ႉထူပ်းၵၼ်တင်းၾၢႆႇၵေႃႇသၢင်ႈလွင်ႈငမ်းယဵၼ် ၸၼ်ႉမိူင်းႁူမ်ႈတုမ်လူင်ပွင်ၸိုင်ႈမၢၼ်ႈ UPWC တႄႉ တေဢုပ်ႇလၢတ်ႈသၢၼ်ၶတ်းပႃးလွင်ႈၼႆႉၵႂႃႇ။ လိူဝ်ၼၼ်ႉ တပ်ႉပၢင်သဝ်းသိုၵ်းတႆး ဢၼ်ယူႇႁိမ်းသဵၼ်ႈတၢင်းၵႃး ၵေးသီး ၶူဝ်လွင်း လွႆယွႆးၼၼ်ႉၵေႃႈ သိုၵ်းမၢၼ်ႈႁႂ်ႈထွႆထွၼ်ဢွၵ်ႇ သွင်ၾၢၵ်ႇၶၢင်ႈတၢင်း 3 လၵ်း ပဵၼ်တိူင်းသိုၵ်းယလၶ ၶူဝ်လမ် ၸီႉသင်ႇ ၸွမ်းၼင်ႇၶေႃႈတူၵ်းလူင်းၵၼ်ဝႆႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၽူႈၵွၼ်းၼႃႈလိၼ်သိုၵ်း တပ်ႉသိုၵ်းၸိုင်ႈတႆး ၸဝ်ႈၼိုင်ႈတႄႉ လၢတ်ႈဝႃႈ တိူင်းၶူဝ်လမ်သမ်ႉဝႃႈမႃးထႅင်ႈ ႁႂ်ႈႁဵတ်းၸွမ်းၼင်ႇၶေႃႈတူၵ်းလူင်း ဝႃႈၼႆမႃးၵေႃႈၼႃႇ။ ၶေႃႈတူၵ်းလူင်းဝႃႈ တေယူႇယၢၼ်တၢင်း 3 လၵ်းၼၼ်ႉ လႆႈမီးၶေႃႈတူၵ်းလူင်းသင်မႃးသေၵေႃႈ ၶဝ်ဢဝ်လႂ်မႃးလၢတ်ႈၵေႃႈ ဢမ်ႇႁူႉၼႃႇ။ တၢင်းသဵၼ်ႈၼႆႉၼႆႉ တေဢဝ်တိမ်းၼွင်ၵႃး တေႃႇထိုင်ၶူဝ်လွင်းၸိူဝ်းၼႆႉၼႆႉ ပဵၼ်တပ်ႉၸုမ်းၼိုင်ႈ ဢဝ်ၵႂႃႇႁဵတ်းၽႃႈၼႆႉ မၼ်းၸႂ်ႈသဵၼ်ႈတၢင်းဢသူးယႃးလူင်။ မၼ်းတေၽွၵ်ႈမႃးတၢင်းသဵၼ်ႈၼႆႉ မိူဝ်ႈ 1996 ၸိူဝ်းၼႆႉၶႃႈ။ တပ်ႉပၢင်သဝ်းသိုၵ်းတႆး ဢၼ်မီးၼႂ်းၵုၼ်ပၢင်ၵုၼ်ၶူင်း ဢၼ်သိုၵ်းမၢၼ်ႈႁႂ်ႈထွႆထွၼ်ၼၼ်ႉတႄႉ ယူႇၾင်ႇၾၢႆႇတူၵ်းၶူင်း တေႃႇၼႃႈလိၼ် ၵုမ်းၵမ်တူင်ႉၼိုင် တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ဢၼ်မီးၾင်ႇၾၢႆႇဢွၵ်ႇၶူင်း။ ၽွင်းဢုပ်ႇဢူဝ်းလွင်ႈငမ်းယဵၼ် ၸၼ်ႉၸိုင်ႈမိူင်းႁူမ်ႈတုမ်ၼၼ်ႉ ၵႅမ်ႁူဝ်ပဝ်ႈသွင် ၸုမ်းၶိုင်ပွင်လွင်ႈငမ်းယဵၼ် ၸၼ်ႉၸိုင်ႈမိူင်းႁူမ်ႈတုမ် UPWC ဢူးတဵင်းသေႃႇ ယၢမ်ႈလၢတ်ႈပၼ်ၵႂၢမ်းမၼ်ႈဝႃႈ ပေႃးဝႃႈၵိုတ်းတိုၵ်းၵၼ်ယဝ်ႉၸိုင် သိုၵ်းမၢၼ်ႈဢၼ်တူင်ႉၼိုင်ၼႂ်းပိုၼ်ႉတီႈၼႃႈလိၼ် SSPP/SSA ၼႆႉ တေထွၼ်ဢွၵ်ႇပၼ်ၼႂ်းၶၢဝ်းတၢင်း 5 ဝၼ်း ဝႃႈၼႆဝႆႉ။ ၵူၺ်းၵႃႈ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၼႆႉ ယင်းပႆႇထွႆထွၼ်တပ်ႉၶဝ်ၵူၺ်းသေဢမ်ႇၵႃး ယင်းပၢႆၶဝ်ႈဢဝ် ၼႃႈလိၼ်တပ်ႉသိုၵ်းၸိုင်ႈတႆး SSPP/SSA တီႈၼိုင်ႈယဝ်ႉတီႈၼိုင်ႈ။ ၼႂ်းၶၢဝ်းတၢင်းႁိမ်း 3 ပီၼႆႉၵူၺ်း သွင်ၾၢႆႇလႆႈပဵၼ်ပၢင်တိုၵ်းၵၼ် ၼပ်ႉႁူဝ်ပၢၵ်ႇပွၵ်ႈယဝ်ႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။